မိူဝ်ႈၼႆႉ ၶႃႈတေမႃးၼႄပၼ် လွၵ်းလၢႆး လုပ်ႉပရဝတ်ႉ ၵၢၼ်တူၼႂ်း ယူႇထုပ်ႉ ၼႆၶႃႈၼႃႇ။ ပေႃးလၢတ်ႈငၢႆႈငၢႆႈၵေႃႈ ပဵၼ်မိူၼ်ၸိူင်ႉၼင်ႇဝႃႈ ပဵၼ်ဝီႇတီႇဢူဝ်ႇ ယူႇထုပ်ႉ ၶႃႈၼေႃႈ။ ဢၼ်ႁဝ်းလႆႈတူၺ်းဝႆႉ ဝႃႈၸိူင်ႉၼႆ မၼ်းတေၶမ်ဝႆႉယူႇတီႈၼႂ်းၶွင်ႉၶွင်ႁဝ်း ၸိူင်ႉၼႆၶႃႈၼႃႇ။ ပူၼ်ႉမႃးလၢႆပီသေဢမ်ႇဝႃႈၶႃႈၼႃႇ၊ ပူၼ်ႉမႃးမွၵ်ႈ 2-3 ပီၼႆႉ ၼၼ်ႉ ပီ ပီပၢႆၼႆႉ ဝႃႈၸိူင်ႉၼႆၶႃႈၼႃႇ။ မၼ်းတေမီးယူႇဝႆႉၼႂ်းၶွင်ႉၶွင်ႁဝ်းၼႆၶႃႈၼႃႇ။ ႁဝ်းတေယူႇၵႂႃႇၽႅတ်ႈဢႃႇၼႆ ၶႃႈတေမႃးဢွၼ်တႄႉၵေႃႈ ၶဝ်ႈၵႂႃႇၽႅတ်ႈတီႈၼၼ်ႈၶႃႈၼႃႇ။ တႄႉၶဝ်ႈၵႂႃႇတီႈ ယူႇထုပ်ႉၶႃႈ။ ၼင်ႇႁိုဝ်ၽူၼ်းႁဝ်းတေဢမ်ႇၶမ် တေဢမ်ႇၵိုတ်းၸိူင်ႉၼၼ်ၶႃႈၼႃႇ။ ပေႃးဝႃႈႁဝ်းတူၺ်း ယူႇထုပ်ႉၶႃႈ ယဝ်ႉႁဝ်းမႃးတဵၵ်းၽၢႆႇၶႂႃၼႆႉ သုတ်းသုတ်းၶႃႈၼႃႇ။ ပေႃးမႃးတဵၵ်းၽၢႆႇၶႂႃၼႆႉ သုတ်းသုတ်းယဝ်ႉၼႆ ႁဝ်းမႃးတီႈၼႆႈၶႃႈၼႃႇ ၼႆႉၶႃႈ တူတင်းမူတ်း ၼႆႉၶႃႈၼႃႇ တီႈၼႆႈၶႃႈ ၼႆႉၶႃႈၼႃႇ။ ဢၼ်ႁဝ်းယၢမ်ႈတူၺ်းမႃးလၢႆလၢႆပီၶႃႈၼႃႇ ၼၼ်ႉၵေႃႈပဵၼ်ပီၼႆႉၼႆႉ ႁဝ်းတူၺ်းၵူႈဝၼ်းဝႃႈၸိူင်ႉၼႆ မၼ်းၵေႃႈတေၼမ်ၸိူင်ႉၼႆၶႃႈၼေႃႈ။ ပေႃးဝႃႈမၼ်းၼမ်ဝႃႈၸိူင်ႉၼႆ မၼ်းတေမိူၼ်ၸိူင်ႉၼင်ႇဝႃႈ ႁဵတ်းႁႂ်ႈၽူၼ်းႁဝ်းၶမ် ႁဵတ်းႁႂ်ႈၽူၼ်းႁဝ်းၼၵ်းၶႃႈၼေႃႈ။ မၼ်းၸင်ႇဝႃႈၶွင် မၼ်းတေမီးဝႆႉၼႂ်းဢၵွၵ်ႉ ယူႇထုပ်ႉႁဝ်းၼႆႉၼမ်ၸိူင်ႉၼႆၶႃႈၼႃႇ။ ႁဝ်းတေႁိုဝ်ၽႅတ်ႈလႃႇၼႆ ပေႃးႁဝ်းတေၽႅတ်ႈၵမ်းမၼ်းဢၼ်ၸိူင်ႉၼႆၼႆႉ မၼ်းတေဢမ်ႇငၢႆႈငၢႆႈၶႃႈၼေႃႈ။ တင်းၼမ်တင်းလၢႆတၢၼ်ႇၼႆႉၶႃႈၼႃႇ။ ႁဝ်းမႃး ႁဝ်းတေၽႅတ်ႈၵမ်းလဵဝ်တင်းမူတ်းၼႆ ႁဝ်းမႃးတဵၵ်းၵႂႃႇၶိတ်ႇသၢမ်ၶိတ်ႇတၢင်းၼိူဝ်ၼႆႉၶႃႈ ၸိူင်ႉၼႆၶႃႈၼႃႇ ၼႃႇၶႃႈ။ ယဝ်ႉၵေႃႈ ႁဝ်းမႃးတဵၵ်းလိၼ်ဝႃႈ လၢင်ႉပရဝတ်ႉၵၢၼ်တူတင်းမူတ်းၼႆၶႃႈၼႃႇ ထႅဝ်ၼႆႉၶႃႈ တီႈၼႆႈၶႃႈ။ ယဝ်ႉ တေဢွၵ်ႇမႃးၼႃႈၼႆႉၶႃႈၼႃႇ။ ပေႃးဢွၵ်ႇမႃးၼႃႈၼႆႉ ႁဝ်းၵေႃႈတဵၵ်းၵႂႃႇၼႆႉၶႃႈၼႃႇ လၢင်ႉပရဝတ်ႉၵၢၼ်တူၼႆႉၶႃႈ တီႈၼႆႈၶႃႈၼႃႇ ၽၢႆႇၶႂႃၼႆႉၶႃႈ။ ၵမ်းၼႆႉ မၼ်းၵေႃႈတေမီးၶႃႈၼႃႇ ၼႆႉၶႃႈ။ ယဝ်ႉ ၶိုၼ်းဢွၵ်ႇၵႂႃႇၸိူင်ႉၼႆၶႃႈၼႃႇ ၼႆႉ ဢေႃႈၶႃႈ ၵမ်းၼႆႉ မၼ်းၵေႃႈမီးယဝ်ႉၶႃႈၼႃႇ ပရဝတ်ႉၵၢၼ်တူ ၸိူင်ႉၼၼ်ၶႃႈၼႃႇ။ မၼ်းၸိူင်ႉၼင်ႇဝႃႈ ဢၼ်ႁဝ်းတူၺ်းလႄႈ ၶမ်ဝႆႉဝႃႈၸိူင်ႉၼၼ် မၼ်းတေမီးၶႃႈၼႃႇ။ ပေႃးမၼ်းမီးၸိူင်ႉၼႆယဝ်ႉၼႆၵေႃႈ ၶႂ်ႈဝႃႈလႆႈယဝ်ႉၼႆၶႃႈၼႃႇ။ ၵေႃႈတေမီးမွၵ်ႈၵႃႈၼႆႉၶႃႈ။ သင်ၸိူဝ်ႉလႆႈၸႂ်ၼႆၵေႃႈ ယႃႇပေလိုမ်းၵူတ်း သပ်ႉသၶရၢႆႉ ပၼ်ၶျွင်ႈၶွင်ၶႃႈ TMK ၽွင်ႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။